မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ ယိၼ်းသဵင်ၼႃႇ။ ၶွပ်ႈၶုၼ်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈ ၼႂ်းၸႂ်ႁဝ်း မီးသွင်မဵဝ်း တေလၢတ်ႈၼႄ။ ဢပုမ်ႇၼႆႉ မီးယူႇဝႃႈ ၵူၼ်းမိူင်းဢမေႇရိၵၢၼ်ႇၼႆႉ မိူဝ်ႈၵွၼ်ႇၼႆႉၼႃႇ မီးႁူဝ်ၼႃႈ ၵူၼ်းၶိူဝ်းၼိုင်ႈ။ ၵမ်းၼႆႉ ႁူဝ်ၼႃႈၵူၼ်းၶိူဝ်းၼႆႉ မီးဢမ်းၼၢတ်ႈ လၢတ်ႈသင်ႁဵတ်းသင်ၵေႃႈ တေလႆႈဢဝ် ႁူဝ်ၼႃႈ ဝႃႈသဵင်ႈသဵင်ႈ။ ပေႃးၸိူင်ႉၼၼ် ႁူဝ်ၼႃႈၼႆႉ မီးဢမ်းၼၢတ်ႈ မီးပႃႇရမီႇတဵမ်ထူၼ်ႈ။ ၵမ်းၼႆႉ မီးဝၼ်းၼိုင်ႈ လၢၼ်ၸၢႆးမၼ်းၼႆႉသမ်ႉ ၵႂႃႇႁဵတ်းၵေႃႉၵူၼ်း တင်းၼမ်တင်းလၢႆႁေ ပိူၼ်ႈသမ်ႉၽွမ်ႉၵၼ် ႁဵတ်းဢမ်ႇမႅၼ်ႈ ဢမ်ႇၸွမ်းတြႃးတီႈမၼ်း။ ပိူၼ်ႈႁဵတ်းမၼ်းၼႃႇ မၼ်းဢမ်ႇၸွမ်းတြႃး။ မၼ်းၵေႃႈၸဵပ်းၸႂ်ၼႃႇ မၼ်းၵေႃႈတိူဝ်ႉၸႂ် မၼ်းၵေႃႈၸဵပ်းၸႂ်ႁေၵေႃႈ မႃးထိုင်တီႈပေႃႈထဝ်ႈၶဝ်ၼၼ်ႉၼႃႇ။ ပေႃႈထဝ်ႈၶဝ်ၼႆႉပဵၼ် ႁူဝ်ၼႃႈ ၵူၼ်းၸၢဝ်းၶိူဝ်းၶိူဝ်းၼိုင်ႈ။ ၵမ်းၼႆႉမႃးလၢတ်ႈဝႃႈ ပေႃႈထဝ်ႈ ပိူၼ်ႈႁဵတ်းၸိူင်ႉၼႆၸိူင်ႉၼႆ ႁင်းၶႃႈၼႆႉ မၼ်းထုၵ်ႇမႅၼ်ႈ မၼ်းမႅၼ်ႈမဵဝ်းမၼ်း ၶႃႈတေၵႂႃႇတွပ်ႇတႅၼ်း ၵူၺ်းၵႃႈ တေဢဝ်လၢႆးလႂ်သေ တွပ်ႇတႅၼ်းၶႃႈလႃႇ။ ၶႃႈတေႁဵတ်းသိုဝ်ႈႁေလႄႈ ၶႃႈတေႁဵတ်းၸိူင်ႉႁိုဝ်လႄႈ တွပ်ႇတႅၼ်းမၼ်း။ ပေႃးၶႃႈဢမ်ႇလႆႈတွပ်ႇတႅၼ်းၼႆ ၶႃႈယူႇဢမ်ႇလႆႈ၊ ၶႃႈတိုၼ်းတေလႆႈတွပ်ႇတႅၼ်းမၼ်း ဝႃႈၸိူင်ႉၼႆ။ ၵမ်းၼႆႉ ပေႃႈထဝ်ႈ ဢၼ်ပဵၼ် ႁူဝ်ပဝ်ႈၸၢဝ်းၶိူဝ်းၼၼ်ႉ ၸင်ႇဝႃႈ မိူဝ်ႈႁဝ်းတေၵႂႃႇတွပ်ႇတႅၼ်းပိူၼ်ႈၼႆႉ ႁဝ်းတေလၢတ်ႈၼႄလွင်ႈ ၼႂ်းၸႂ်ႁဝ်းၼႆႉ မီးမႃသွင်တူဝ် ႁႂ်ႈလၢၼ်ၵဝ်ႁူႉဝႆႉဝႃႈ မႃသွင်တူဝ် ဢၼ်မီးယူႇၼႂ်းၸႂ်ႁဝ်းၼႆႉ ပေႃးလၢၼ်ၵဝ်ႁူႉၸၵ်း လွင်ႈမႃသွင်တူဝ် ဢၼ်မီးယူႇၼႂ်းၸႂ်ႁဝ်းၵွၼ်ႇ ၵႂႃႇတေႃႇသူႈပိူၼ်ႈၵေႃႈ တေပေႉပိူၼ်ႈ၊ ၵႂႃႇတိုၵ်းပိူၼ်ႈၵေႃႈ တေပေႉပိူၼ်ႈ။ မိူဝ်ႈလဵဝ်ၼႆႉ လၢၼ်ပႆႇလႆႈၵႂႃႇတွပ်ႇတႅၼ်း ပႆႇလႆႈၵႂႃႇႁဵတ်းသင်တီႈပိူၼ်ႈ၊ ထွမ်ႇတူၺ်းပေႃႈထဝ်ႈလၢတ်ႈၵွၼ်ႇ။ ၵမ်းၼႆႉ ပေႃႈထဝ်ႈလၢတ်ႈဝႃႈ ၼႂ်းၸႂ်ႁဝ်း ၼႂ်းတူဝ်ႁဝ်းၼႆႉ မီးမႃသွင်တူဝ်၊ တႃႇတူဝ်ၼိုင်ႈၼႆႉ ပဵၼ်မႃႁၢႆႉ၊ တႃႇတူဝ်ၼိုင်ႈၼႆႉ ပဵၼ်မႃလီ။ မႃလီတင်းမႃႁၢႆႉၼႆႉ ၶဝ်သွင်တူဝ်ၼႆႉ ၶေႉၶဵင်ႇၵၼ်တႃႇသေႇ၊ ႁိမ်တီႈယူႇၵၼ်တႃႇသေႇ၊ ႁိမ်ဢမ်းၼၢတ်ႈၵၼ်တႃႇသေႇ၊ မီးယူႇၼႂ်းၸႂ်ႁဝ်းၼႆႉ မီးယူႇၼႂ်းတူဝ်ႁဝ်းၼႆႉ။ ၶဝ်သွင်တူဝ်ၼႆႉ ၶတ်းၸႂ်ႁိမ်ဢဝ်တီႈယူႇ ႁႂ်ႈတူဝ်ႁဝ်းၼႆႉ ၵႂႃႇပဵၼ်တီႈယူႇၶဝ်။ ပေႃးဝႃႈ မႃႁၢႆႉပေႉၵေႃႈ တူဝ်ႁဝ်းၼႆႉၵေႃႈ တေႁႃလၢႆႈၵႂႃႇပဵၼ် တၢင်းၵိၼ်မႃႁၢႆႉမူတ်း။ ပေႃးဝႃႈမႃလီပေႉ တူဝ်ႁဝ်းတင်းတူဝ်ၼႆႉၵေႃႈ တေၵႂႃႇပဵၼ် တၢင်းၵိၼ်မႃလီမူတ်း။ ပေႃးပဵၼ်မႃႁၢႆႉၵေႃႈ တေဝူၼ်ႉလွင်ႈ တႃႇတေပေႉၵိၼ်ပိူၼ်ႈ တႃႇတေၼိပ်ႉၸၢၵ်ႈပိူၼ်ႈ တႃႇတေတွပ်ႇတႅၼ်းပိူၼ်ႈ။ ဢၼ်ၼႆႉပဵၼ်ၼမ်ႉၸႂ်မႃႁၢႆႉ။ ပေႃးပဵၼ်မႃလီၵေႃႈ မီးၸႂ်မဵတ်ႉတႃႇတြႃးၽဵင်ႇပဵင်း မီးၸႂ်သတိပိင်ႇၺႃႇ ၺၢၼ်ႇပိင်ႇၺႃႇ တေႁဵတ်းသင်ၵေႃႈ ဝူၼ်ႉတူၺ်းပႃႈၼႃႈပႃႈလင် ဝူၼ်ႉတူၺ်းလွင်ႈတၢင်း ၵိုင်ႇလီႁဵတ်း ဢမ်ႇၵိုင်ႇလီႁဵတ်း။ ပေႃးႁဵတ်းယဝ်ႉ ၽွၼ်းလီလႆႈၸိူင်ႉႁိုဝ် ၽွၼ်းၸႃႉတေၸွမ်းမႃးၸိူင်ႉႁိုဝ် ဝူၼ်ႉလီထတ်းသၢင်ယဝ်ႉ ၸင်ႇၵွႆႈႁဵတ်း။ ဢၼ်ၼႆႉပဵၼ်မႃလီ။ ၼႂ်းတူဝ်ႁဝ်းၼႆႉ မီးမႃသွင်တူဝ် ဝႃႈၸိူင်ႉၼၼ်။ ၵမ်းၼႆႉ လၢၼ်ၸၢႆး ၵမ်းၼႆႉ လၢၼ်ၸၢႆးမၼ်းသမ်ႉဝႃႈ ပေႃးၸိူင်ႉၼၼ်ၵေႃႈ မႃသွင်တူဝ်ၼႆႉ ႁဝ်းလူဝ်ႇလႆႈလဵင်ႉဝႆႉတူဝ်လႂ်လႃႇ။ မၼ်းယူႇၼႂ်းတူဝ်ႁဝ်းယဝ်ႉ၊ မၼ်းယူႇၼႂ်းတူဝ်ႁဝ်း တင်းသွင်တူဝ်ယဝ်ႉ။ ႁဝ်းထုၵ်ႇလီလဵင်ႉမႃတူဝ်လႂ်ဝႆႉ၊ ႁဝ်းထုၵ်ႇလီပွႆႇဝႆႉမႃတူဝ်လႂ်လႃႇ။ ပေႃးၼၼ် မႃတူဝ်လႂ်ႁဝ်းလူဝ်ႇလဵင်ႉဝႆႉ ဝႃႈၸိူင်ႉၼႆ။ ၵမ်းၼႆႉ ပေႃႈထဝ်ႈသမ်ႉလၢတ်ႈဝႃႈ တေလဵင်ႉမႃတူဝ်လႂ် တေပွႆႇဝႆႉမႃတူဝ်လႂ် ဢၼ်ဝႃႈၼၼ်ႉ မၼ်းယူႇတီႈတူဝ်ႁဝ်းၼႆႉၵူၺ်း၊ မၼ်းယူႇတီႈတူဝ်ႁဝ်း။ မႃသွင်တူဝ်ၼႆႉ ႁဝ်းတေၸွမ်းတၢင်းလူဝ်ႇမႃႁၢႆႉႁႃႉ၊ ႁဝ်းတေၸွမ်းတၢင်းလူဝ်ႇမႃလီ။ ပေႃးႁဝ်းၸွမ်းတၢင်းလူဝ်ႇမႃတူဝ်လႂ်ၵေႃႈ တူဝ်ၼၼ်ႉတေပေႉ၊ ပေႉတူဝ်ၼိုင်ႈ တၢႆတူဝ်ၼိုင်ႈ၊ တေၵိုတ်းတူဝ်ၼိုင်ႈ၊ တေပဵၼ်ၸိူင်ႉၼၼ်ၵူၺ်း။ ပေႃးႁဝ်းၶႂ်ႈမႃႁၢႆႉပေႉ ႁဝ်းၵေႃႈလဵင်ႉတၢင်းၵိၼ်မႃႁၢႆႉတိၵ်းတိၵ်း၊ မႃႁၢႆႉၵေႃႈတေတူဝ်ယႂ်ႇ မီးႁႅင်း တေလႆႈပေႉမႃလီၵႂႃႇ။ ပေႃးႁဝ်းၶႂ်ႈႁႂ်ႈမႃလီပေႉ ႁဝ်းၵေႃႈလူဝ်ႇၸွမ်း ဢၼ်မီးတြႃးၽဵင်ႇပဵင်း ဢၼ်မီးသတိပိင်ႇၺႃႇ ဢၼ်မေႃထတ်းသၢင်မူၼ်ႉမႄး မႃတူဝ်ၼၼ်ႉလႄႈ တေပေႉ ဝႃႈၸိူင်ႉၼၼ်။ လၢတ်ႈၼႄလၢၼ်ၸၢႆးမၼ်း။ ၵမ်းၼႆႉ လၢၼ်ၸၢႆးမၼ်းၵေႃႈဝႃႈ ပေႃးၸိူင်ႉၼၼ် မၼ်းဢမ်ႇၵဵဝ်ႇၵပ်းပိူၼ်ႈတၢင်းၼွၵ်ႈ၊ မၼ်းၵဵဝ်ႇၵပ်းၼႂ်းၸႂ်ၵူၼ်းႁဝ်းၼႆႉ။ ၵူၼ်းၼိုင်ႈၵေႃႉၼႆႉ မီးဢၼ်ႁၢႆႉ လႄႈ မီးဢၼ်လီ။ ႁဝ်းတေလိူၵ်ႈႁဵတ်းဢၼ်လီႁႃႉ၊ ႁဝ်းတေလိူၵ်ႈႁဵတ်းဢၼ်ႁၢႆႉ၊ မၼ်းယူႇတီႈတူဝ်ႁဝ်း ၸႂ်ႁဝ်းၵူၺ်း။ ပေႃးၼၼ်ၵေႃႈ ၸႂ်ႈဝႃႈ ပေႃႈထဝ်ႈဝႃႈၸိူင်ႉၼၼ်ၼႃႇ၊ ပေႃႈထဝ်ႈၶိုၼ်းဝႃႈ ဢိူဝ်ႈ ၸႂ်ႈဢႃႈ၊ ႁဝ်းတေလိူၵ်ႈႁဵတ်းဢၼ်ႁၢႆႉႁႃႉ၊ ႁဝ်းတေလိူၵ်ႈႁဵတ်းဢၼ်လီ။ ပေႃးဝႃႈ ၼႂ်းတူဝ်ၵူၼ်းႁဝ်းၵူႈၵေႃႉၼႆႉ မၼ်းမီးမႃသွင်တူဝ်၊ မီးတင်းမႃႁၢႆႉလႄႈ မီးတင်းမႃလီၵူႈၵေႃႉ။ ၵေႃႉလႂ်တေမေႃလဵင်ႉဢႃႁၢၼ်မႃလီ ႁႂ်ႈမၼ်းတူဝ်ယႂ်ႇၵေႃႈ ၵေႃႉၼၼ်ႉၵေႃႈ ပဵၼ်ၵူၼ်းၸႂ်လီ မီးသတိပိင်ႇၺႃႇ မီးထမ်းတြႃး ၸႂ်ၽဵင်ႇပဵင်းၵူၺ်း။ ၵေႃႉလႂ်လဵင်ႉမႃႁၢႆႉၼမ်ၵေႃႈ ၵမ်းလိုၼ်းသုတ်းၵေႃႈ ၵူၼ်းၵေႃႈ ပဵၼ်ၸႂ်ႁၢႆႉ တၢင်းႁဵတ်းႁၢႆႉ တၢင်းလၢတ်ႈႁၢႆႉ တၢင်းယၢမ်ႈႁၢႆႉ ပဵၼ်ဢၵျၢင်ႉမႃႁၢႆႉၵႂႃႇ တင်းတႅင်ႈတင်းတူဝ်။ မိူၼ်ၼၼ်ၵူၺ်း ၵူၼ်းၵူႈၵေႃႉ ၼႂ်းတူဝ်ႁဝ်းမီးမႃသွင်တူဝ် မိူၼ်ၵၼ်ၵူႈၵေႃႉၶႃႈ။ မိူၼ်ၵၼ်ၵူႈၵေႃႉယဝ်ႉ ဝႃႈၼႆဝႃႈ ၼႃႇ။ ဢၼ်ၼႆႉၵေႃႈ ပဵၼ်ဢပုမ်ႇ မႃးတေႃႇတႆႇၶႆႈၼႄၵၼ်ဝႃႈ ၵူၼ်းႁဝ်းၶႃႈ တေလဵင်ႉၸႂ်ဢၼ်ႁၢႆႉႁႃႉ တေလဵင်ႉၸႂ်ဢၼ်လီ ၵေႃႈယူႇတီႈတူဝ်ႁဝ်းၵူၺ်း၊ ယူႇတီႈၸႂ်ႁဝ်းၼႆႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢပုမ်ႇဢၼ်ၼႆႉၵေႃႈ ၶႂ်ႈလၢတ်ႈၼႄတီႈပွင်ႇမၼ်းၵေႃႈ မိူၼ်ၸိူင်ႉၼင်ႇ ပူႇသွၼ်လၢၼ် ၼႃႇ ပူႇသွၼ်လၢၼ် ၶႂ်ႈဝႃႈ ၶႂ်ႈႁႂ်ႈလုၵ်ႈလၢၼ်ႁဝ်း မေႃထိင်းတူဝ်ထိင်းၸႂ် မေႃထိင်း ဢၵျၢင်ႉတၢင်းယၢမ်ႈ လူဝ်ႇလႆႈမီး သတိပိင်ႇၺႃႇ လူဝ်ႇလႆႈမီးသတိဝီႇရိယ။ ပေႃးႁဝ်းမီးသတိ တၢတ်ႈၵႂၢမ်းၵေႃႈ တေဢမ်ႇတိူဝ်ႉပိူၼ်ႈ ပေႃးဝႃႈႁဝ်းသတိႁေလၢတ်ႈ။ ပေႃးႁဝ်းမီးသတိ တေႁဵတ်းသင်ၼႆၵေႃႈ တေဢမ်ႇၵႂႃႇတိူဝ်ႉၵူၼ်းႁွပ်ႈၶၢင်ႈ ၵူၼ်းႁိမ်းႁွမ်း ၵွပ်ႈပိူဝ်ႈဝႃႈႁဝ်းမီးသတိႁေႁဵတ်း။ တေၵႂႃႇတေပႆ တေယူႇတေသဝ်းၸိူင်ႉႁိုဝ်ၵေႃႈယဝ်ႉ လွင်ႈၵိူတ်ႇၽေးၵိုင်ႉၵၢင်ႉ ဢုပတ်ႉတိႁဵတ်ႇ ၽေးၵိုင်ႉၵၢင်ႉၼႆႉ ပေႃးႁဝ်းမီးသတိ မၼ်းၵေႃႈ လွင်ႈၵိူတ်ႇမၼ်းတေၵေႇလူင်း။ ဢၼ်ၼႆႉမၼ်းပဵၼ် ၵူၼ်းထဝ်ႈသွၼ်လုၵ်ႈလၢၼ် ဢပုမ်ႇၵူၼ်းထဝ်ႈသွၼ်လုၵ်ႈလၢၼ် ၼႃႇ။ ၵမ်းၼႆႉ ပေႃးႁဝ်းမႃးတူၺ်း ၼႂ်းသၢမ်ၸုမ်းၼႆႉ ၼႂ်းသၢမ်ၸုမ်းၼႆႉ ပိူၼ်ႈတေလၢတ်ႈၼႄဝႆႉ လွင်ႈၵူၼ်းႁၢႆႉ ပဵၼ်ၵူၼ်းႁၢႆႉလၢႆလၢႆ ဢၼ်ၼၼ်ႉၵေႃႈ ပိူၼ်ႈသလႅင်းၼႄ၊ လွင်ႈၵူၼ်းလီ ပဵၼ်ၵူၼ်းလီလၢႆလၢႆ ဢၼ်ၼၼ်ႉၵေႃႈ ပိူၼ်ႈသလႅင်းၼႄ။ သလႅင်းဢၼ်ဝႃႈၼၼ်ႉ ပိူၼ်ႈၼႄ ၼႃႇ ပိူၼ်ႈႁဵတ်းၼႄ။ ပေႃးႁဝ်းမႃးတူၺ်း ဢၼ်ႁၢႆႉ ဢၼ်ႁၢႆႉၸႅင်ႈၸႅင်ႈလႅင်းလႅင်း ၼႂ်းသၢမ်ၸုမ်းၼႆႉ မီးၵူၼ်းၵေႃႉ မၼ်းၸိုဝ်ႈဝႃႈ သူဝ်းမေႃးၼႆႉ တင်းႁၢႆႉ တင်းၸႂ်ၵူတ်ႉ တင်းဢၵျၢင်ႉယွၵ်း တင်းမိူၵ်ႈ ယူႇတီႈမၼ်းၼႆႉ ယူႇတီႈမၼ်းတင်းလူင်တင်းလၢႆ။ မၼ်းမိူၵ်ႈၵႃႈႁိုဝ်ၼႆ မၼ်းမိူၵ်ႈ တေႃႇထိုင်ဝႃႈ ပီႈၼွင်ႉၶိူဝ်းလဵဝ်ၵၼ်ၵေႃႈ ၶိုၼ်းပေႉၵိၼ်ၵၼ်လႆႈ ၼႃႇ သူဝ်းမေႃးၼႆႉၼႃႇ။ ၵူၼ်းဢၼ်ၸိုဝ်ႈႁွင်ႉသူဝ်းမေႃးၼႆႉ ပဵၼ်ၵူၼ်းမိူၵ်ႈလူင် ပဵၼ်ၵူၼ်းႁၢႆႉလူင် ပဵၼ်ၵူၼ်းတီႈဢမ်ႇမီးၸႂ်ၵူၼ်းၼၼ်ႉၵႃႈၼႃႇ။ ၸႂ်ၵူၼ်းၼႆႉ မၼ်းတိုၼ်းဢမ်ႇမီးၼႃႇ။ ပိူၼ်ႈႁဵတ်းတႅၵ်ႈၼႄဝႃႈ ၵူၼ်းႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်ဝႆႉ။ ၵမ်းလိုၼ်းသုတ်း မၼ်း ဢသၢၵ်ႈမၼ်းၵေႃႈဢမ်ႇယၢဝ်း ဢသၢၵ်ႈၵေႃႈဢမ်ႇယၢဝ်း မၼ်းၵေႃႈလႆႈတၢႆၵႂႃႇ သူဝ်းသူဝ်း သွႆႈတႅပ်းၶေႃးပႅတ်ႈ။ ၵွပ်ႈပိူဝ်ႈဝႃႈ မၼ်းႁဵတ်းတၢင်းမိူၵ်ႈၼမ်ၼႃႇ ႁဵတ်းတၢင်းမိူၵ်ႈ တေႃႇထိုင်ဝႃႈ ပီႈၼွင်ႉၸိူဝ်ႉၶိူဝ်းမၼ်းၵေႃႈဢမ်ႇဝႆႉဢႃႈ။ မႂ်ႇသုင်ၶႃႈ ၼပ်ႉယမ် ဝႆႈသႃတႃႇသေႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ သႃႇထုၶႃႈ သႃႇထုသႃႇ ၶွပ်ႈၸႂ်ၶႃႈၼေႃႈ။ ယွၼ်းတူၺ်းမၢႆၽူၼ်း 09892995966 ဢၼ်ၼႆႉ ၶႅမ်ႉၶႃႈၼႃႇ ၶႅမ်ႉၶႃႈ ၸႂ်ႈလႄႈၶႃႈ။ ၵူၼ်းဢၼ်မိူဝ်ႈၵႆႈလၢတ်ႈၵႂႃႇဝႃႈ ပဵၼ်ၵူၼ်းႁၢႆႉ ဢၼ်ဝႃႈၼၼ်ႉ ၸိုဝ်ႈႁွင်ႉဝႃႈ သူဝ်းမေႃးၼႆႉၼႃႇ မိူဝ်ႈမၼ်းမီးဢမ်းၼၢတ်ႈၼႆႉ မၼ်းလိုမ်းၼႃႇ။ မၼ်းလိုမ်းပီႈလိုမ်းၼွင်ႉ လိုမ်းၸိူဝ်ႉလိုမ်းၶိူဝ်း ပဵၼ်ၸိူဝ်ႉၶိူဝ်းပီႈၼွင်ႉမၼ်းၵေႃႈ မၼ်းၶိုၼ်းႁဵတ်းၽေးသႂ်ႇၶိုၼ်း မၼ်းတူၺ်းၽႂ် မၼ်းလိုမ်းတူဝ်ၼႃႇ။ မိူၼ်ၼင်ႇဝႃႈ မၼ်းတေပဵၼ်ၶုၼ် တေႃႇၸူဝ်ႈတေႃႇပၢၼ်ၼၼ်ႉၼႃႇ။ ၵမ်းၼႆႉ သူဝ်းမေႃးၼႆႉ မိူဝ်ႈၸူဝ်းသူဝ်ႇၶဝ်မႃးတိုၵ်းမိူင်းၼႆႉ မၼ်းမီးသိုၵ်းပဵၼ် 5 6 7 မိုၼ်ႇ မၼ်းၵေႃႈဢမ်ႇတိုၵ်း မၼ်းဢမ်ႇတိုၵ်း မၼ်းၵေႃႈၽုၺ်ႇၽၵ်းတူ ယွမ်းၵၢၼ်ႉ ပၼ်ၸူဝ်းသူဝ်ႇ။ မၼ်းဝူၼ်ႉဝႃႈ ပေႃးႁဝ်းယွမ်းၵၢၼ်ႉပၼ်ၸူဝ်းသူဝ်ႇ ၸူဝ်းသူဝ်ႇတေပၼ်ယႃႇထူး ႁဝ်းၵေႃႈတိုၵ်ႉပဵၼ်ၶုၼ်ပဵၼ်ၸဝ်ႈယူႇ တိုၵ်ႉတေလႆႈၵိၼ်လႆႈ တၢမ်ႇၸီးၸိမ်ႇၶျၢမ်းသႃႇ မၼ်းဝူၼ်ႉၸိူင်ႉၼၼ်။ ဢႅဝ်လႄႈ ၽုၺ်ႇၽၵ်းတူပၼ်ၸူဝ်းသူဝ်ႇ။ ၵမ်းၼႆႉ ၸူဝ်းသူဝ်ႇၼႆႉသမ်ႉ ၶဝ်ႈမႃးသိမ်းမိူင်းမၼ်းၼႃႇ သိမ်းမိူင်းၵဵင်းၸိဝ်ႇ။ ပေႃးမႃးသိမ်းလႆႈယဝ်ႉၼႆ ၸူဝ်းသူဝ်ႇၼႆႉလၢတ်ႈဝႃႈ ဢဝ်သူဝ်းမေႃးၼႆႉ တင်ႈယႃႇထူးသုင်သုင် ႁႂ်ႈပဵၼ် မႄႈတပ်ႉၽၢႆႇႁိူဝ်း ၽိုၵ်းၽွၼ်ႉသွၼ်ၵၼ် ႁႂ်ႈပေႃးလႅတ်း ႁႂ်ႈပေႃးၶႅမ်ႉတွၼ်းလိူဝ်ၵဝ်ႇၼႆႉ ဢၢပ်ႈပၼ်မၼ်း။ ၵမ်းၼႆႉသမ်ႉ မိူဝ်ႈပႆႇၶဝ်ႈမိူင်းလႆႈၼႆႉ ၸူဝ်းသူဝ်ႇၼႆႉဝႃႈ ႁဝ်းယူႇၵၼ် ၼႂ်းမိူင်းၼႆႉ ဢမ်ႇမီးၽေးသင်။ ဢၼ်ပဵၼ် လဝ်ႉၸွင် လုၵ်ႈၸၢႆးၵေႃႉလဵၵ်ႉ ၶွင်ၸဝ်ႈမိူင်းၵေႃႈ ပွႆႇမၼ်းယူႇၼႂ်းမိူင်းၼႆႉလႆႈယူႇ။ ၵမ်းၼႆႉ ပေႃးထိုင်ၶဝ်ႈမိူင်းလႆႈယဝ်ႉၼႆ ၸူဝ်းသူဝ်ႇၼႆႉၵေႃႈ ဝူၼ်ႉဝႃႈ သိူဝ်သွင်တူဝ် ယူႇထမ်ႈလဵဝ်ၵၼ်လႆႈ ၶၢႆႉ လဝ်ႉၸွင်ၶဝ် ၵႂႃႇယူႇၸမ်ဝႆႉတီႈမိူင်းၶုၼ်ႁေႃၶမ်းလႄႈ ပေႃးလူဝ်ႇလုမ်းလၢင်းတေငၢႆႈ။ ၵမ်းၼႆႉ လဝ်ႉၸွင်ဝႃႈ ပေႃးဝႃႈလႆႈၶၢႆႉၵႂႃႇယူႇတၢင်ႇတီႈ ၶႃႈၵေႃႈဢမ်ႇၵႂႃႇ၊ ၶႃႈတေပဵၼ်ၵူၼ်းမိူင်းယူဝ်းယူဝ်း လႄႈၵေႃႈယူႇတီႈၼႆႈၵူၺ်း။ ၵမ်းၼႆႉ ၸူဝ်းသူဝ်ႇၼႆႉဝူၼ်ႉဝႃႈ ၸူဝ်းသူဝ်ႇၼႆႉၵေႃႈပဵၼ်ၵူၼ်း ပိူၼ်ႈႁွင်ႉဝႃႈ ၵူၼ်းပၢၵ်ႇသႄႈ၊ ၵူၼ်းပၢၵ်ႇသႄႈႁဵင်ၵူတ်ႉၼႆဝႃႈ ၸူဝ်းသူဝ်ႇၼႆႉၼႃႇ။ ၵူတ်ႉတၵႃႇၵူတ်ႉၼႆႉ ယူႇတီႈၶဝ်ဢႃႈ။ သႄႈဢၼ်ဝႃႈ သႄႈ လွင်ႈလႄႉလွင်ႈလဵင်ႉၼႆႉ မီးပၢၵ်ႇသႄႈၼႆႉၼႃႇ၊ လွႆႉလႄႉၽၼ်းလဵမ်ႈ မီးပၢၵ်ႇသႄႈႁဵင်ၵူတ်ႉ၊ ၵူတ်ႉတၵႃႇၵူတ်ႉ ယူႇပဵၼ်ႁဵင်။ ၸူဝ်းသူဝ်ႇၵေႃႈဝႃႈ ဢမ်ႇမီးၽေးသင် တေသူင်ႇၸဝ်ႈမိူဝ်းယူႇၸမ်ၶုၼ်ႁေႃၶမ်း၊ ပေႃးလူဝ်ႇလူလွမ်လုမ်းလႃးမၼ်းငၢႆႈၵူၺ်း ဝႃႈၸိူင်ႉၼႆ။ ႁႂ်ႈႁႅၼ်းၶူဝ်းႁႅၼ်းလဵင်းဢဝ် လုၵ်ႈၼွင်ႉတပႄး ၶႃႈၸႂ်ႉငိုၼ်းၶမ်း ၶိူင်ႈၸႂ်ႉၶူဝ်းတိုဝ်း မိူဝ်းၵႂႃႇယူႇတီႈၸမ်ၶုၼ်ႁေႃၶမ်းလႃႈ ဝႃႈၼႆ။ ၵမ်းၼႆႉ ပေႃးလဝ်ႉၸွင်ၶဝ်ပူၼ်ႉဝဵင်းၵႂႃႇယဝ်ႉၼႆ ၸူဝ်းသူဝ်ႇၵေႃႈ ၸႂ်ႉၵူၼ်းသိုၵ်း ဢွၵ်ႇမိူဝ်းၸွမ်းတၢင်းလင်ႁႂ်ႈလႄႈ မိူဝ်းၸူၼ်ဢဝ်ငိုၼ်းဢဝ်ၶမ်းမၼ်းမူတ်းမူတ်း။ ပေႃးၸူၼ်ဢဝ်ငိုၼ်းၶမ်းမူတ်းမူတ်းယဝ်ႉၵေႃႈ ၶိုၼ်းႁႅမ်တၢႆပႅတ်ႈတင်းမူတ်း။ လဝ်ႉၸွင်ၶဝ်ၵေႃႈ တၢႆမူတ်း။ ၼၼ်ႉ ပိူၼ်ႈ ပေႃးတူၺ်း ပေႃးသူၸဝ်ႈတူၺ်း သၢမ်ၸုမ်းၼႆႉ သူၸဝ်ႈတေလၵ်းလႅမ် လၵ်းလႅမ်လႆႈၵူႈၵေႃႉၶႃႈ။ လၵ်းယဝ်ႉလၵ်းထႅင်ႈၼႃႇ၊ လၵ်းလႅမ်ယဝ်ႉလၵ်းလႅမ်ထႅင်ႈ။ ဢၼ်ၵူၼ်းႁဝ်းၼႆႉ ပေႃးၶႂ်ႈလၵ်းလႅမ် လူဝ်ႇတူၺ်းသၢမ်ၸုမ်းၼႃႇ၊ တူၺ်းသၢမ်ၸုမ်းသၢမ်ပႅၼ်ႇ လၵ်းလႅမ်ၵူႈၵေႃႉၶႃႈ။ ဢၼ်ႁဝ်းလၵ်ႉၵေႃႈ လၵ်ႉဝႆႉယူႇ ၵူၺ်းၵႃႈတေလၵ်ႉထႅင်ႈ၊ ဢၼ်ႁဝ်းႁူႉၵေႃႈ ႁူႉဝႆႉယူႇ ၵူၺ်းၵႃႈတေႁူႉထႅင်ႈ။ ပိၺ်ႇၺႃႇဢၼ်ႁဝ်းမီးဝႆႉၵေႃႈ ႁဝ်းတေလႆႈထႅင်ႈပိၺ်ႇၺႃႇ။ လၵ်းလႅမ်ယဝ်ႉ လၵ်းလႅမ်လႆႈထႅင်ႈ၊ မၢၵ်ႈမီးယဝ်ႉ မၢၵ်ႈမီးလႆႈထႅင်ႈ၊ ႁူႉယဝ်ႉ ႁူႉလႆႈထႅင်ႈ ပိူၼ်ႈဝႃႈ။ သၢမ်ၸုမ်းၼႆႉ သွၼ်လွင်ႈႁဵတ်းႁႂ်ႈၵူၼ်းႁဝ်း ပေႃးပဵၼ်ၵူၼ်းၵႃႉၵေႃႈ မေႃၵႃႉမေႃၶၢႆ၊ ပေႃးပဵၼ်ၵူၼ်းႁႃငိုၼ်းၵေႃႈ မေႃႁႃငိုၼ်း မေႃဝၢင်းၽႅၼ် မေႃႁဵတ်းၵေႃႉလုၵ်ႈၼွင်ႉ၊ ပေႃးပဵၼ်ၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၵေႃႈ ပဵၼ်ၵူၼ်းဢၼ်ႁူႉသမ်ႇသႅၼ်းပိူင် လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ႁူႉၵူႈသမ်ႇသႅၼ်းပိူင်။ ၶႂ်ႈႁႂ်ႈၽူႈထွမ်ႇငိၼ်းႁဝ်းၶဝ် တင်ႈၸႂ်ႁႂ်ႈတူၺ်းတႄႉတႄႉၼႃႇ၊ တူၺ်းသၢမ်ၸုမ်းၼႆႉၼႃႇ၊ သၢမ်ၸုမ်းသၢမ်မိူင်းၼႆႉ လူဝ်ႇၶတ်းၸႂ်တူၺ်းတႄႉတႄႉ၊ လူဝ်ႇဝႆႉၶၢဝ်းယၢမ်းႁႂ်ႈတူၺ်း။ ၼႂ်းၸၢတ်ႈပၢၼ်ႁဝ်းပဵၼ်ၵူၼ်းမႃးၼႆႉ ပေႃးပႆႇလႆႈတူၺ်းသၢမ်ၸုမ်းၼႆႉ ၶႃႈဝႃႈတႄႉ တိုၵ်ႉပႆႇတဵမ်ထူၼ်ႈ ပႆႇတဵမ်ထူၼ်ႈ။ တၢင်ႇမဵဝ်းၼႆႉ ဢမ်ႇလႆႈထွမ်ႇ ဢမ်ႇလႆႈတူၺ်း ၵေႃႈဢမ်ႇပဵၼ်သင်ၶႃႈ။ ၵူၺ်းၵႃႈ သၢမ်ၸုမ်းၼႆႉ ယွၼ်းႁႂ်ႈလႆႈတူၺ်း ယွၼ်းႁႂ်ႈလႆႈထွမ်ႇ ႁႂ်ႈလႆႈသၢမ်ပႅၼ်ႇ။ ၵေႃႉလႂ်လႄႈ တူၺ်းသၢမ်ပႅၼ်ႇၵေႃႉၼႆႉ လၵ်းလႅမ်တေႃႇၸူဝ်ႈသၢၵ်ႈၶႃႈ၊ လၵ်းလႅမ်တေႃႇၸူဝ်ႈသၢၵ်ႈ။ တၢင်းလၵ်းတႄႉ လၵ်းၵူႈၵေႃႉယူႇ၊ ၵူၺ်းၵႃႈတေလၵ်းထႅင်ႈမိူၼ်ၵၼ်။ တၢင်းလႅတ်းၵေႃႈ လႅတ်းၵူႈၵေႃႉ၊ ၵူၺ်းၵႃႈတေလႅတ်းထႅင်ႈ။ တၢင်းႁူႉၵေႃႈ မီးၵူႈၵေႃႉ၊ ၵူၺ်းၵႃႈတၢင်းႁူႉတေၼမ်မႃးထႅင်ႈ။ မၼ်းၸင်ႇဝႃႈ မၼ်းၸင်ႇပိူၼ်ႈဝႃႈ မိူဝ်ႈၵႆႈၼၼ်ႉ မိူဝ်ႈၵႆႈပိူၼ်ႈဝႃႈႁိုဝ် ၸၢင်ႉတၢႆတင်းတူဝ် ဢဝ်ဝႂ်မူမႃးႁူမ်ႇ မၼ်းလႆႈၼႆဝႃႈ။ ၸၢင်ႉတၢႆတင်းတူဝ် ဢဝ်ဝႂ်မူမႃးႁူမ်ႇ မၼ်းႁိုဝ်ႁူမ်ႇလႆႈ။ ၼႆႉပဵၼ်ၵႂၢမ်းပိူၼ်ႈဝႃႈမိူဝ်ႈၵႆႈၼႆႉၼႃႇ။ ပေႃးဝႃႈ ၽူႈထွမ်ႇငိၼ်းႁဝ်းၶဝ် လႆႈတူၺ်းသၢမ်ၸုမ်းပိူၼ်ႈၼႆႉ လၵ်းၵူႈၵေႃႉ လႅတ်းၵူႈၵေႃႉ လၵ်းလႆႈၵူႈၵေႃႉ လႅတ်းလႆႈၵူႈၵေႃႉ။ တၢင်းလၵ်းတၢင်းလႅတ်းၼႆႉ မၼ်းလူဝ်ႇမီးသြႃႇသွၼ်မၼ်းၼေႃႈ။ တၢင်းလၵ်း တၢင်းလၵ်းလႅမ် တၢင်းလႅတ်းသႅဝ်းၼႆႉ လူဝ်ႇလႆႈမီးသြႃႇသွၼ်မၼ်း။ တၢင်ႇမဵဝ်းၼႆႉ ဢမ်ႇလႆႈတူၺ်းၵေႃႈလႆႈ ယၢတ်ႇလွတ်ႈလႆႈ။ ၵူၺ်းၵႃႈ သၢမ်ၸုမ်းၼႆႉတႄႉ တိုၼ်းလူဝ်ႇလႆႈတူၺ်း ႁႂ်ႈလႆႈသၢမ်ပႅၼ်ႇ။ မၼ်းၶႅမ်ႉတႄႉတႄႉၶႃႈဢေႃႈ၊ ၶႅမ်ႉတႄႉတႄႉၶႃႈ။ မၼ်းတေဢွၼ်ႁႂ်ႈၵူၼ်းႁဝ်းၼႆႉ ႁူလႅင်းတႃလႅင်း ပိင်ႇၺႃႇလႅင်း လႅင်းမီးသၢႆလႅင်းၶႃႈ၊ လႅင်းသၢႆလႅင်းပိင်ႇၺႃႇၶႃႈၼႃႇ၊ လၵ်းလႅမ် လႅတ်းသႅဝ်း မေႃႁဵတ်းမေႃသၢင်ႈ မီးတၢင်းႁူႉၼမ် တၢင်းႁၼ်ၵႂၢင်ႈ ၶႅမ်ႉတႄႉတႄႉၶႃႈ။ ပဵၼ်မွင်းႁႃႉ။ ဢူဝ်ႇၶေႇ ဢဝ်ၵႃႈၼႆႉၵွၼ်ႇ ဝၼ်းၼႆႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ လိူၼ်ၼႆႉ ဝၼ်းထုၼ်း ဝၼ်းသင်ၶႃႈ။ လိူၼ်ၼႆႉ ပိူၼ်ႈႁွင်ႉဝႃႈ လိူၼ် 9 ၼေႃႈ။ လိူၼ် 9 ၼႆႉ ၸဵင် 59 မႃးၼမ်း 60 ၵမ်ႇလီႇသႃႇ 37 11 ဢွၵ်ႇၵိင်ႇ 48 တိင်ႇၸဵဝ်းယၢဝ်း ၸဵင်ႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၸဵတ်းၸၼ်ၸွင်ႇ ပႅတ်ႇဢွင်ႇလူး ၵဝ်ႈႁူးလွင်ႈ 10 မွင်ႈထႆ ဝၼ်းၽတ်းႁေ ဝၼ်းသဝ်ႁေ ဝၼ်းထုၼ်း ဝၼ်းၽတ်းဝၼ်းသဝ်ၶႃႈ။ ၼႂ်းလိူၼ် 10 ၶႃႈၼႃႈ။ လိူၼ် 10 ၼႆႉ ဝၼ်းထုၼ်းၼႆႉၵေႃႈ ဝၼ်းၽတ်းထုၼ်း ဝၼ်းသဝ်ထုၼ်းၶႃႈၼႃႈ။ ဝၼ်းထုၼ်းၼႆႉၵေႃႈ ၵႂၢမ်းမၢၼ်ႈၼႆႉဝႃႈ ဝၼ်းၵျႃႇသပတေးၼေႃႈ၊ ၵျႃႇသပတေးထုၼ်း ၸၼေႇထုၼ်းၼႆႉၼႃႈ။ မႅၼ်ႈၼႃႈ။ ၵူၼ်းဝၼ်းပုတ်ႉ ဢႃႇယု 29 ပီ ၸွင်ႇလီၶႃႈႁႃႉ၊ မိူဝ်ႈၽုၵ်ႈ ၸွင်ႇလႅပ်ႈၵၢမ်ႇလီၶႃႈႁႃႉ။ မိူဝ်ႈၽုၵ်ႈၼႆႉ ဝၼ်းထီႉ 16 ၼႆႉ ႁူၺ်ဢွၵ်ႇၼေႃႈ။ ပေႃးၵူၼ်းၶႂ်ႈတိူဝ်ႉထီႇ ပေႃးၵူၼ်းၶႂ်ႈပွၵ်ႈထီႇၼႆႉ ၶဝ်ဝႃႈ ၸမ်ၸႂ်တဵမ်ႁူဝ် ၸမ်တႄႉလႄႈ မိူဝ်ႈၽုၵ်ႈၼႆႉ ႁႂ်ႈၼုင်ႈသိူဝ်ႈသီလႅင်ၼႆဝႃႈ၊ ႁႂ်ႈၼုင်ႈသိူဝ်ႈသီလႅင်။ မိူဝ်ႈၽုၵ်ႈၼႆႉ ယႃႇပေၸႂ်လမ်ၼႃႈ၊ ယႃႇပေၸႂ်လမ်၊ ဝႆႉၸႂ်လီလီ ဝႆႉၸႂ်ၵျေႃႇၵျေႃႇ။ မိူဝ်ႈၽုၵ်ႈၼႆႉ ၵူၼ်းဢၼ်ၵႆႉပွၵ်ႈထီႇၼႆႉ ၶဝ်လွတ်ႈၵႃႇထႃႇ သူႇရသတီႇ ၶဝ်ဝႃႈ။ သူႇရသတီႇ ၸ မေႇ မႃႇတႃႇ၊ မႃႇတႃႇ ၸ မေႇ သူႇရသတီႇ ဢၼုၵ်ႉၵပံ ဢုပႃႇတႃႇယ လႃႇၽံ တေႇတိ သူႇရသတီႇ။ ဢုင်ႇ တိရိ ပိတၵတယ သမ်ႇပုၼ်ႇၼံ သပ်ႉပသိတ်ႉထိ သုၶဝႁံ ၸီႇဝၵေႇ မေႇၼိ သီႇတိတွႃႇ မမ်ႇထလီတု သူႇရသတီႇ။ သူႇရသတီႇ ၸ မေႇ မႃႇတႃႇ၊ မႃႇတႃႇ ၸ မေႇ သူႇရသတီႇ ဢၼုၵ်ႉၵပံ ဢုပႃႇတႃႇယ လႃႇၽံ တေႇတိ သူႇရသတီႇ။ ဢၼ်ၼႆႉဝႃႈ တီႈၶဝ်ၵႆႉပွၵ်ႈထီႇၼႆႉ လွတ်ႈတင်းဝၼ်းၼႃႇ မိူဝ်ႈၽုၵ်ႈၼႆႉၼႃႇ၊ လွတ်ႈတေႃႇၸဝ်ႉမႃး တေႃႇထိုင်ထီႇဢွၵ်ႇၼၼ်ႉၼႃႇ။ ၵမ်းၼႆႉသမ်ႉ မိူဝ်ႈဝႃးမိူဝ်ႈသိုၼ်းၼႆႉသမ်ႉ မီးၵူၼ်းမႃးလၢတ်ႈဝႃႈ ပေႃးၶႂ်ႈပွၵ်ႈထီႇၼႆႉ မိူဝ်ႈၽုၵ်ႈၼႆႉ ၼုင်ႈၶူဝ်းလႅင် ယဝ်ႉၵေႃႈ ဝႆႉၸႂ်လီလီ၊ ယႃႇပေၸႂ်လမ်၊ ယႃႇပေထႃႉ၊ ယႃႇပေလႃႇ၊ ယႃႇပေပွင်ႉ၊ ယႃႇပေၶီ၊ ယႃႇပေငဝ်၊ ဝႆႉၸႂ်ၵျေႃႇၵျေႃႇ။ ႁေၵေႃႈ လွတ်ႈၵႃႇထႃႇဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ၊ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထ ၼၢမ်ႇမငိုၼ်း၊ ထမ်ႇမ ၼၢမ်ႇမၶမ်း၊ သင်ႇၶ ၼၢမ်ႇမၶဝ်ႈၶွင်၊ ဢေႇႁိ မမ ၼ သႃႇလိတိ။ ဢၼ်ၼႆႉၵေႃႈ ဝႃႈတင်းဝၼ်းၶႃႈ ဝႃႈၼႆ။ မိူဝ်ႈၽုၵ်ႈၼႆႉၼႃႇ ပေႃးဝႃႈဝၼ်းထီႇဢွၵ်ႇၼႆႉ ဢွၵ်ႇဝၼ်းထီႉ 1 ဢွၵ်ႇဝၼ်းထီႉ 16 ၼႆဝႃႈ ႁႂ်ႈလွတ်ႈၵႃႇထႃႇဢၼ်ၼႆႉၼႆၶႃႈဝႃႈ။ ၸွင်ႇတေၸႂ်ႈႁႃႉ ဢမ်ႇၸႂ်ႈႁႃႉ သူၸဝ်ႈၵေႃႈ ၸၢမ်းတူၺ်းႁင်းၵူၺ်းၼႃႇ။ ၸွင်ႇတေမႅၼ်ႈ ဢမ်ႇမႅၼ်ႈ ၸၢမ်းတူၺ်းႁင်းၵူၺ်း၊ ၸွင်ႇတေတိူဝ်ႉ ဢမ်ႇတိူဝ်ႉ ၸၢမ်းတူၺ်းႁင်းၵူၺ်း၊ ၸွင်ႇတေထုၵ်ႇ ဢမ်ႇထုၵ်ႇၵေႃႈ ၸၢမ်းတူၺ်းႁင်းၵူၺ်း။ ယႃႇပေယုမ်ႇပိူၼ်ႈလၢတ်ႈ၊ ယႃႇပေယုမ်ႇပိူၼ်ႈလၢတ်ႈ၊ ႁႂ်ႈယုမ်ႇတူဝ်ၵဝ်ႇၼၼ်ႉလႄႈ၊ ၸၢမ်းတူၺ်းၵၼ်ၵႃႈ။ ပေႃးဝႃႈ မဵဝ်းၵွင်ႈၵျႃႉတႄႉၵေႃႈ မၼ်းတေလႆႈတႄႉ၊ ၵွင်ႈၵျႃႉတႄႉၵေႃႈ မၼ်းတေလႆႈတႄႉ။ ၵမ်းၼႆႉသမ်ႉ မီးထႅင်ႈၵေႃႉဝႃႈ ဢၼ်ၼႆႉ ထုၵ်ႇႁူၺ် ထုၵ်ႇႁူၺ်လၢႆပၢတ်ႈ၊ ပွၵ်ႈထီႇလၢႆပၢတ်ႈ ၸပ်းၵၼ်ၼႃႇ ၼႆဝႃႈၼႆ ၵေႃႉၼႆႉၶႃႈ။ ဢၼ်ၼႆႉ တင်ႈၸႂ်မႃးပၼ် သြႃႇမိူင်းလီဝႆႉ ဝႃႈ သြႃႇမိူင်းလီ ပေႃးထီႇတေဢွၵ်ႇၼႆ ဢဝ်ၼႆႉလၢတ်ႈၼႃႇ ၼႆဝႃႈ။ ဢၼ်ၵူၼ်းထွမ်ႇလၢႆးၵၢၼ် သြႃႇမိူင်းလီၼႆႉ ၶဝ် ပေႃးၶႂ်ႈပွၵ်ႈထီႇၵေႃႈ ႁႂ်ႈၶဝ်လွတ်ႈၵႃႇထႃႇၼႆႉၼႃႇ ဝႃႈၼႆဝႃႈ။ ဢၼ်ၼႆႉၵေႃႈ မီးၵူၼ်းတင်ႈၸႂ်မႃးပၼ်ၼႆလႄႈ ထွမ်ႇၸၢမ်းတူၺ်းၼႃႇ၊ ယဝ်ႉၵေႃႈ ဢဝ်ၵႂႃႇလွတ်ႈၸၢမ်းတူၺ်းၼႃႇ။ ဝႃႈၸိူင်ႉၼႆၶႃႈဝႃႈ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ယဝ်ႉမႃးၼႃႇ၊ ဢၼ်ၼႆႉ လႆႈပွၵ်ႈတႄႉဝႃႈ ၼ သႃႇ လိ တိ သႃႇ လိ တိ ၼ။ လိ တိ ၼ သႃႇ တိ ၼ သႃႇ လိ ဝႃႈၼႆၶႃႈ။ ၸႂ်ႈမႆႈၼႃႇ ၸႂ်ႈမႆႈၶႃႈ။ ဢၼ်ၼႆႉတႄႉ မၼ်းတင်ႈၸႂ်မႃးပၼ် ပေႃႈသြႃႇမိူင်းလီ မၼ်းဝႃႈ ပိူၼ်ႈတႄႉပွၵ်ႈၶႃႈတႄႉ ၶႃႈလွတ်ႈၼႆႉ ၶႃႈပွၵ်ႈလၢႆပၢတ်ႈယဝ်ႉ ဢၼ်ၼႆႉဝႃႈ ၵေႃႈၸၢမ်းတႄႉၼႃႇ ပေႃးၽႂ်ၶႂ်ႈပွၵ်ႈထီႇၵေႃႈ ၸၢမ်းတႄႉၼႃႇ ထုၵ်ႇၵေႃႈယဝ်ႉ ဢမ်ႇထုၵ်ႇၵေႃႈယဝ်ႉ ႁဝ်းၸၢမ်းတႄႉၵူၺ်းႁဝ်းၼႃႇ ၼႃႇ ပေႃးထုၵ်ႇၵေႃႈလႆႈတႄႉ ပေႃးဢမ်ႇထုၵ်ႇၵေႃႈယဝ်ႉ မၼ်းၼင်ႇ ဢဝ်ပဵၼ်တၢင်းၵျေႃႇတၢင်းမူၼ်ႈ ၼႃႇ ဢဝ်ပဵၼ်တၢင်းၵျေႃႇတၢင်းမူၼ်ႈၼႆၵေႃႈ ဢူဝ်ႇၶေႇ လွၼ်ႉမႃးလၢတ်ႈဢဝ်လႆႈ 8 မူင်းဢဝ်ဝႃႈ ပေႃး 8 မူင်းၼႆႉ ယိၼ်းၸူမ်းၶႃႈ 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 ယိၼ်းၸူမ်းၼမ်ၼမ်ၶႃႈ ၶွပ်ႈၸႂ်ၶႃႈ။ ပေႃးၼႂ်းမိူင်းပူၼ်ႉၼႆႉ တေလူဝ်ႇသီႇမဵဝ်းၼႆၵၼ်ၼႃႇၼေႃႈ။ ၵၢၼ်မၢၵ်ႈမီး ၼႃႇ ၵၢၼ်ယူႇလီ ၵၢၼ်ၵႃႉၶၢႆ ၵၢၼ်ငိုၼ်းၼႆႉ မီးၵႃႈၼႆႉ ဢၼ်ပေႃးမီးႁင်းၽႂ်မၼ်းၼၼ်ႉၵၼ်ၼေႃႈ။ ဢၼ်ပေႃးတဵမ်ထူၼ်ႈႁင်းၽႂ်မၼ်း။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။